ဒီနေ့ 16 လား 15 လား 16။ မၼ်းၵေႃႈ ဝၼ်းထီႉ 16 ပိၵ်ႉၶုၼ်တၢင်ႇ၊ ဝၼ်းထီႉ 16 ပိၵ်ႉၶုၼ်တၢင်ႇ။ လမ်းပိတ်ဗျ။ မရဗျ။ လမ်းပိတ်တယ်ဗျ။ အခြားလမ်း ပတ်သွားလိုက်နော်။ ဒီဘက်လမ်းပိတ်နေ အကိုလေး အဲ့အမြင်နဲ့ တိုင်းနဲ့ နေနေ။ ဒီလို တချီလေး လူအကြီး ကန်ကန် အဲ့လို เห็นแล้วนะ ประชาชน มองกอก มองกุนนี่ หมานเขาว่า อันเขาอยู่ที่ตาขี้เหล็กนี่ กวนตีน กวนตีนนะ ที่ไหนเนอะ หันอยู่ว่า มงหงหง มงเฮงเฮง ที่ไหนเนี่ย มงหงหง นี่เป็นอันนี้ มงเฮงเฮง นี่เป็นอันนี้ เห็นอยู่อันนี้ ที่ไหนก็ยังเข้ามา ที่กาตั้งนั้นน่ะ ที่กาตั้งนี่ว่าหยาบให้นี่ ว่าซ้ำไปให้นี่ ขอฝากถึงพ่อแม่พี่น้องตังหลาย ပေႃးဢမ်ႇၸမ်ႇပဵၼ်ႇၵေႃႈ ဢမ်ႇတွင်ႈဢွၵ်ႇမႃး၊ ပေႃးၸမ်ႇပဵၼ်ႇၵေႃႈဢွၵ်ႇ၊ ဢွၵ်ႇမႃးၵေႃႈ လဵဝ်ဢေႈ သႂ်ႇၼႃႈၵၢၵ်ႇဢေႈလႄႈ ၵႂႃႇသိုဝ်ႉတၢင်းၵိၼ် ၵႂႃႇသိုဝ်ႉၶူဝ်းလမႆႉ ၵႂႃႇသိုဝ်ႉၽၵ်း သိုဝ်ႉၼိူဝ်ႉ ယင်းၵေႃႈ ၵႂႃႇတူၺ်းတူၺ်းၵႂႃႇ။ ၶႃႈၶဝ်ၵေႃႈ ႁဵတ်းဢၼ်ၼႆႉၵေႃႈ တႃႇပရႃႉၸႃႇၶျူၼ်းၵူၺ်း၊ ဢမ်ႇၸႂ်ႈသင် ဢမ်ႇၶႂ်ႈႁႂ်ႈပိူၼ်ႈဢွၵ်ႇမႃးတၢင်းၼွၵ်ႈ။ ၵူၼ်းၸပ်းယေႃးၵႃႇၵေႃႈ မီးတီႈမိူင်းၽႅၵ်ႈ ၸဵင်းတုင် မၼ်းၸမ်တႃႈၶီႈလဵၵ်းႁႆႈဢဝ်ၼႆႉ။ ပေႃးထႃႈတႃႈၶီႈလဵၵ်းႁဝ်းလႄႈ မီးၵူၼ်းၸပ်းမႃးၵေႃႈ ၸိပ်းႁၢႆၵၼ်တင်းမူတ်းဢႃႈ။ တႃႈၶီႈလဵၵ်းၵေႃႈ ဢမ်ႇၸႂ်ႈဢႃႈ၊ ၸႂ်ႈဝႃႈ မီးသမွင်ၵေႃႈ ၸိၼ်းၸႃးယႃႇ။ ဢၼ်ၼႆႉ မိူဝ်ႈၸဝ်ႉယင်းမႃးထၢမ်ဝႃႈ လၢၼ်ႉပိၵ်ႉၶုၼ်တၢင်းဢႃႈဝႃႈ လၢၼ်ႉပိၵ်ႉထႃႈတီႈႁႃႉဝႃႈ။ ဢလူဝ်း ႁၼ်ဢၼ်ၼႆႉၼႆႉ ပေႃးထၢၼ်ႇပိူၼ်ႈႁဵတ်းလဵၼ်ႈဝႅၼ်ၸိူၵ်ႈၵႂႃႇယူႇၼေႃႈ၊ ၼႆႉပိူၼ်ႈႁဵတ်းလဵၼ်ႈဝႅၼ်ၸိူၵ်ႈၵႂႃႇယူႇၼေႃႈ။ ရန်နိုင်တေးမ ရန်နိုင် ရှိလား။ ရန်နိုင်တေးမ ရန်နိုင် ရှိလား။ စည်ပင်လည်း လာမစောင့်ဘူး၊ ဖွဲ့စုံဆိုတော့။ ႁၼ်ၼႃႈ။ မႃးပႂ်ႉၵူႈဝၼ်းၼႆႉ ဢမ်ႇၸႂ်ႈဝႃႈ ပႂ်ႉလိၼ်ႈလိၼ်ႈ၊ ပႂ်ႉႁိုဝ် ဢမ်ႇၸမ်ႇပဵၼ်ႇၼႆႉ ဢမ်ႇၶႂ်ႈႁိုဝ်ဢွၵ်ႇ၊ ပေႃးၸမ်ႇပဵၼ်ႇၼႆႉ ဢွၵ်ႇမႃး။ ၵူဝ်ဢိုပ်းၶဝ်ႈ ၵူဝ်ဢိုပ်းၼမ်ႉၼႆၵေႃႈ ဢွၵ်ႇမႃး သိုဝ်ႉတၢင်းၵိၼ်ၼႆၵေႃႈ ၵႂႃႇယူႇတီႈႁိူၼ်းၼႆ။ ဢၼ်ၼႆႉၵေႃႈ ၶဝ်ႈၸႂ်ယူႇ၊ မွင်းလၢၼ်ႉၵေႃႈ ပိုတ်ႇယူႇ၊ တႄႉၵူၺ်းၼႃႇ သူဢမ်ႇၸၢင်ႈလဵင်ႉႁဝ်းၼႆႉ ၸႂ်ႈယူႇ၊ ဢေႇ ၶဝ်ဢမ်ႇၸၢင်ႈလဵင်ႉသူ။ ပေႃးရတ်ႉထပၢၼ်ႇပိူၼ်ႈသူင်ႇလူင်းမႃး ဢီႈသင်ၵေႃႈ ဢေႇ ၶဝ်ၵေႃႈ ဢမ်ႇၸၢင်ႈလဵင်ႉ ဢမ်ႇၸၢင်ႈပၼ်ဢီႈသင်။ ပိတ်ထားလေ အမ။ မမြင်ရဘူးလား ဟာကို။ ႁၼ်ၸႃႉၵမ်းၼႆႉ ႁၼ်ၸႃႉ။ တမ်းတႃၼေႃႈ တႃႁၼ်ၼႃႇၼေႃႈ တႃႁၼ်ထုင်ႉၶျႃႉၼႆႉ ပိူၼ်ႈႁွင်ႉ။ ၶႂ်ႈႁႂ်ႈၵူၼ်းယႂ်ႇၶဝ် ဢၼုမတ်ႉလူင်းမႃးလႄႈ ၺွပ်းၶွၼ်ႉၸဵင်ႇတူၵ်းလႄႈ ပေႃးၵေႃႈ ထၢင်ႇထႃႈၼႆႉ လီဢေႃႈ။ မွင်ၵမ်းၼႆႉ ၽိတ်းၸွမ်းဢႄး ၽိတ်းၸွမ်းၸဝ်ႈၼႃႈတီႈၶဝ်ၼႆႉ ၶၢၼ်ႉလၢတ်ႈ။ ၼႆႉ ၸိုဝ်ႈၼႆႉၵေႃႈ ဝၼ်းၸၢႆးၶေႃႈ ၵိၼ်ၶဝ်ႈလီဢႃႈ။ ၵိၼ်ပႆ ပုၼ်ႈတၢင်းႁႅတ်ႇတၢၼ်ႇ။ ၵၢင်ၶိုၼ်းၵေႃႈပႆ ၵၢင်ၸဝ်ႉၵေႃႈပႆၼေႃႈ။ ၶဝ်ၸႂ်ၸဝ်ႈၶဝ်ၽွင်ႈ ၸဝ်ႈၼႃႈတီႈၼႆႉ မၼ်းၸႂ်ႈႁဵတ်းလိၼ်လဵၼ်ႈ ႁဵတ်းၽိူဝ်ႇပၶျႃးၶျူၼ်းတၵ်ႉၶလဵၵ်း။ မၼ်းပဵၼ်ၶိူဝ်ႇၾိဝ်ႇ ၶူဝ်ႇဝိတ်ႉ။ လူဝ်ႇၶဝ်ႈၸႂ်ဝႃႈ တွၼ်ႈၼႆႉၼႆႉ ရူၵ်ႈရပၢတ်ႇၶူဝ်ႇဝိတ်ႉ မၼ်းၸႂ်ႈဝႃႈ မိူင်းတႆး မိူင်းမၢၼ်ႈႁဝ်း တိုင်ႈလုၵ်ႈဢႃႈ တိုင်ႈလုၵ်ႈ ဢီႇတလီႇဝႃႈ ဢီႈသင်ဝႃႈ ၸိူင်ႉၼၼ်ၼႆႉ ပိူၼ်ႈပဵၼ်ၼမ်လိူဝ်ႁဝ်း၊ ထႅၵ်ႉၼူဝ်ႇလူဝ်ႇၸီႇၵေႃႈ ပိူၼ်ႈၵႄႇလိူဝ်ႁဝ်း၊ ယင်းၸပ်းဝၼ်းၼိုင်ႈၼႆႉ 50-60 ၵေႃႉ။ ဢၼ်ၼႆႉၼႆႉ ဝၼ်းတီႈႁဝ်းၼႆႉ တေႃႈလဵဝ်ၼႆႉ မိူၼ်တၢင်းၼႆႉ ၶိုၼ်ႈမႃး သီႇႁႃႈၵေႃႉ၊ တေႃႈလဵဝ်ၼႆႉ ပဵၼ် 60 ပၢႆၼႆႉ မိူင်းမၢၼ်ႈၼႆႉ မိူင်းမၢၼ်ႈ မိူင်းတႆးၼႆႉ။ ပွတ်းမိူင်းတႆးၵေႃႈ ၸိင်းတုင်ဢေႃႈ မိူင်းၽႅၵ်ႈၼႆႉ ၸပ်းဢဝ်ၼႆႉ။ ဢူဝ်ႇၶေႇ ဢူဝ်ႇၶေႇ ၶၼ်ၼႆႉၵွၼ်ႇၼေႃႈ တီႈပိတ်းၼႅတ်ႉၵမ်း။ ယိၼ်းလီၶႃႈ ၸႂ်လီႁႆႈ ကျေးဇူးတင်ပါတယ်။ ကြည့်ပေးတဲ့အတွက် မေတ္တာရပ်ခံပါတယ်။ မလိုအပ်ဘဲ အိမ်ပြင်ကနေ မထွက်လာပါနဲ့။ စားစရာဝယ်ပြီးရင် အိမ်မှာပဲနေပေးပါ။ ကျေးဇူးတင်ပါတယ်။